မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ၼၢင်းၸိူင်းလဝ်း ထုၵ်ႇၺႃးၽူႈၸၢႆးလႅၼ်ဝႃႈ ပဵၼ်သထေးလူင် မႃးဢုပ်ႇမႃးၵဝ်းၼႆၶႃႈ။ လိုၼ်းသုတ်းလႆႈႁပ်ႉႁူႉဝႃႈ ၽူႈၸၢႆးၼၼ်ႉ ဢမ်ႇၸႂ်ႈဢမ်ႇမႅၼ်ႈ ၸွမ်းၼင်ႇတီႈဢၼ်ၶဝ်မႃးလၢတ်ႈမႃးၵဝ်းမၼ်းၼၢင်းၼၼ်ႉ ဝႃႈၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်ဝႆႉယူႇ ႁဵတ်းၸိူင်ႉၼင်ႇၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မီးၼၢင်းၸိူင်းလဝ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၶၼ ၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ မၼ်းၼၢင်းၵေႃႈ ၵႂႃႇတိူင်ႇလၢတ်ႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ။ ဝၢႆးလင်သေ မီးၽူႈၸၢႆးၵေႃႉၼိုင်ႈၶႃႈၼေႃႈ လၢတ်ႈဝႃႈပဵၼ်သထေးလူင် ပဵၼ်ၵူၼ်းယႂ်ႇၵူၼ်းလူင် ဝႃႈသင်ဝႃႈၸိူင်ႉၼႆ မႃးယွၵ်ႇမႃးလႅၼ် ႁႂ်ႈမၼ်းၼၢင်းႁၵ်ႉၼၼ်ႉၼႃႇၼေႃႈ မႃးၵဝ်းမၼ်းၼၢင်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉ ၽူႈၸၢႆးၵေႃႉၼႆႉၶႃႈၼေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ ၶဝ်ၵေႃႈလၢတ်ႈဝႃႈ ၶဝ်ၼႆႉပဵၼ်သိုၵ်းၼၼ်ႉၼႃႇၼေႃႈ ပဵၼ်သိုၵ်းၾၢႆႇၵၢင်ႁၢဝ် ၸိူင်ႉၼႆ။ ပေႃးယဝ်ႉၵေႃႈ ႁူႉၸၵ်းမိုတ်ႈၵိုဝ်းၸွမ်း ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းမိူင်းၶႃႈ တေလႆႈဝႃႈပဵၼ်ၵူၼ်းသထေးလူင် ပဵၼ်ၵူၼ်းယႂ်ႇၵူၼ်းလူင် ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ လၢတ်ႈဝႃႈပဵၼ်ၵူၼ်းတီႈမီးၶူဝ်းၶွင်ငိုၼ်းၶမ်း မီးသႅင်မီးၶမ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ယဝ်ႉၵေႃႈ လႆႈႁူႉဝႃႈ သႅင်ဝႃႈၶမ်းဝႃႈၸိူင်ႉၼႆၵေႃႈ ပဵၼ်ဢၼ်တူႉဢၼ်ပွမ်မၼ်း ႁဵတ်းၼႆၶႃႈ။ လွင်ႈတၢင်းႁဵတ်းသၢင်ႈမၼ်းၼႆႉတႄႉၵေႃႈ ၽူႈၸၢႆးၵေႃႉၼႆႉၼႆႉၶႃႈၼႃႇ မိူၼ်ၸိူင်ႉၼင်ႇဝႃႈ ၶဝ်ၸႂ်ႉလွၵ်းလၢႆးလႅၼ်ၶႃႈၼေႃႈ လၢႆလၢႆမဵဝ်း ႁဵတ်းၼႆၶႃႈ။ မိူၼ်ၸိူင်ႉၼင်ႇဝႃႈ ၵဝ်းၼၢင်းယိင်း ယဝ်ႉၵေႃႈ ၼင်ႇႁိုဝ်ၼၢင်းယိင်းၼႆႉ သမ်ႉပေႃးတေလႆႈၸႂ် တေႁၵ်ႉတေပႅင်းၼၼ်ႉၼႆ ၶဝ်ၵေႃႈလၢတ်ႈဝႃႈ ၶဝ်ပဵၼ်ၸိူင်ႉၼၼ်ၸိူင်ႉၼႆ ၶဝ်မီးၸိူင်ႉၼၼ်ၸိူင်ႉၼႆ ယဝ်ႉၵေႃႈ ၶဝ်မီးလွင်ႈႁဵတ်းသၢင်ႈပႃး မိူၼ်ၸိူင်ႉၼင်ႇ ဢဝ်ၵႃးမႃးႁပ်ႉၼၢင်းၸိူင်းၼႆႉၶႃႈၼႃႇ။ ၼိုင်ႈပွၵ်ႈၵေႃႈ ၵႃးၼႆႉ ဢမ်ႇၸႂ်ႈလမ်းလဵဝ်ၵၼ် ႁဵတ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ မီးၵူၼ်းႁေႃႈၵႃးသေ ၸိူင်ႉၼႆဢႃႇ။ ၵမ်းၼႆႉ ၼၢင်းၸိူင်းၵေႃႈထၢမ်ၶႃႈၼေႃႈဝႃႈ ႁဵတ်းသင်လႄႈ ဢဝ်ၵႃးဢၼ်ၵဝ်ႇမႃးႁပ်ႉ ႁဵတ်းၸိူင်ႉၼႆ။ ၶဝ်ၵေႃႈလၢတ်ႈဝႃႈ မၼ်းၸၢႆးၼႆႉ မီးၵႃးပဵၼ်လၢႆလမ်း ပေႃးယဝ်ႉၵေႃႈ မီးၵူၼ်းႁေႃႈၵႃးပၼ် ႁဵတ်းၼႆၼၼ်ႉၼႃႇၼေႃႈ။ ၼၢင်းၸိူင်းၵေႃႈ တေလႆႈဝႃႈၸိူင်ႉႁိုဝ် ယွၼ်ႉပိူဝ်ႈဝႃႈ မၼ်းၸၢႆးၼႆႉ မီးလွင်ႈထၢႆႇၶႅပ်းႁၢင်ႈၸွမ်း ၵူၼ်းမီးၸိုဝ်ႈသဵင်ယႂ်ႇလိုဝ်းလင် ၽူႈယႂ်ႇၵူၼ်းလူင် မီးလွင်ႈဢွၼ်မၼ်းၼၢင်းၵႂႃႇႁူပ်ႉထူပ်းတင်း ၽူႈယႂ်ႇၵူၼ်းလူင် ႁဵတ်းၼႆႁေလႄႈ မၼ်းၼၢင်းၼႆႉၵေႃႈ ယုမ်ႇယမ်မႃးၼႆၶႃႈၼေႃႈ။ ဢၼ်ၶဝ်ႁူႉၸၵ်းၵၼ်ၼႆႉတႄႉၵေႃႈ ပဵၼ်ၶၢဝ်းတၢင်းမွၵ်ႈ 1 လိူၼ်ၸိူင်ႉၼႆ ႁဵတ်းၼႆၶႃႈ။ ၽူႈၸၢႆးၵေႃႉၼႆႉၶႃႈၼေႃႈ ဢၼ်ၶဝ်ဝၢႆးသေၶဝ်တဵတ်း မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ ၶဝ်ၺႃးၵၼ်ၼိူဝ်ဢႅပ်ႉပလီႇၶေးသျိၼ်းႁႃၵူႈ ၸိူင်ႉၼႆၼႃႇ။ ဢုပ်ႇၵၼ်ၵႂႃႇဢုပ်ႇၵၼ်မႃး ယဝ်ႉၵေႃႈ မိူၼ်ၼင်ႇဝႃႈ ၶတ်းၸႂ်ဢုပ်ႇတႄႉဢုပ်ႇဝႃႈၼၼ်ႉၼႃႇၼေႃႈ။ ၽူႈၸၢႆးၵေႃႈ ၶတ်းၸႂ်ဢုပ်ႇ ၶတ်းၸႂ်ၵဝ်းၼၢင်းယိင်း ၼင်ႇႁိုဝ်ၼၢင်းယိင်းၼႆႉ တေၽွမ်ႉၸႂ်ၸွမ်း ၸိူင်ႉၼႆ။ ၶဝ်ဢုပ်ႇၵၼ်မႃးၵေႃႈ ၶၢဝ်းတၢင်းမွၵ်ႈလိူၼ်ၸိူင်ႉၼႆၼႆဝႃႈၼႃႇ။ ၵမ်းၼၼ်ႉ ၽူႈၸၢႆးၵေႃႈဝႃႈ မႃးလႄႈ ႁဝ်းတႄႇၼႃႈႁိူၼ်းၸွမ်းၵၼ် ႁဵတ်းၼႆၼၼ်ႉၼႃႇၼေႃႈ။ ပေႃးတႄႇၼႃႈႁိူၼ်းၵေႃႈ တေႁဵတ်းၶိုၵ်ႉယႂ်ႇလူင် သင်သိင်တေႁဵတ်းယႂ်ႇတႄႉယႂ်ႇဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ဢဝ်ဝႅၼ်ဢၼ်ပဵၼ်သႅင်ၼႆႉၶႃႈ မႃးသုၵ်းပၼ်မိုဝ်းၼၢင်းၸိူင်းလဝ်းၵေႃႉၼႆႉႁေ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၶႃႈၼေႃႈ။ ၼၢင်းၸိူင်းလဝ်းၼႆႉၵေႃႈ ယင်းဢဝ်တၢင်ႇၼိူဝ် သူဝ်ႇသျႄႇမီႇတီႇယႃႇမၼ်းၼၢင်းၼၼ်ႉၼႃႇၼေႃႈ ဝႃႈ မၼ်းၼၢင်းၼႆႉ မီးၵူၼ်းမႃးတွင်ႈမႃးထၢမ်မႃးယွၼ်းယဝ်ႉၼႃႇ တေတႄႇၼႃႈႁိူၼ်းယဝ်ႉၼႃႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ၽူႈၸၢႆးၵေႃႉၼႆႉၵေႃႈ လၢတ်ႈဝႃႈ တေဢဝ်ၶမ်းၼႆႉမႃးၾၢၵ်ႇ မိူၼ်ၸိူင်ႉဝႃႈ ငိုၼ်းၽၢၵ်ႇၶမ်းၽၢၵ်ႇ ၸိူင်ႉၼႆၶႃႈၵေႃႈၼေႃႈ လၢႆသိပ်းဝၢတ်ႇ ႁဵတ်းၼႆ။ ဢၼ်မႃးမွပ်ႈပၼ်ဝႆႉတႄႉၵေႃႈ ပဵၼ်ၶမ်းၼမ်ႉၼၵ်း 50 ဝၢတ်ႇ ၸိူင်ႉၼႆ။ ပေႃးယဝ်ႉၵေႃႈ တေမီးပႃးသႅင် ၸိူင်ႉၼႆထႅင်ႈ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ လႆႈႁူႉၶိုၼ်းၵမ်းလိုၼ်းၼၼ်ႉၼႃႇၼေႃႈ ဝႃႈၶမ်းၸိူဝ်းၼႆႉ ပဵၼ်ဢၼ်တူႉဢၼ်ပွမ်မၼ်းၵူၺ်း ၸိူင်ႉၼႆဢေႃႈ။ ယဝ်ႉ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ လႆႈႁူပ်ႉထူပ်း ဢၼ်ၵိူဝ်းၵုမ်တင်း ၶုၼ်ၵၼ်ႇၸွမ်ၽလၢင်ႇၼႆဢေႃႈ ႁႂ်ႈၸွႆႈထႅမ်မၼ်းၼၢင်းသေ မၼ်းၼၢင်းၵေႃႈ တိူင်ႇလၢတ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁႂ်ႈဢဝ်တၢင်းၽိတ်းတေႃႇၽူႈၸၢႆးၵေႃႉၼႆႉ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ မၼ်းၼၢင်းၵေႃႈ လႆႈဢွၵ်ႇလၢႆးၵၢၼ်ႁူၼ်ၵသႄၼၼ်ႉၼႃႇၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇ ၸိူင်ႉၼႆၶႃႈ။ တွၼ်ႈတႃႇၽူႈၸၢႆးတီႈဢၼ်မႃးၵဝ်းလႅၼ်မၼ်းၼၢင်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ႁွတ်ႉ ၼႆၶႃႈဝႃႈၼႃႇ၊ ၸိုဝ်ႈလဵၼ်ႈၼေႃႈ ဢႃႇယုလႆႈ 32 ပီၼႆဢေႃႈ။ မိူဝ်ႈဢွၼ်တၢင်းၼႆႉ မၼ်းၸၢႆးၵေႃႈ ၸႂ်ႉၸိုဝ်ႈမဵဝ်းၼိုင်ႈ၊ ဝၢႆးလင်မႃးၵေႃႈ ပိၼ်ႇၸိုဝ်ႈ ယဝ်ႉၵေႃႈ လွင်ႈႁဵတ်းသၢင်ႈမၼ်းၼၢင်း လွင်ႈႁဵတ်းသၢင်ႈမၼ်းၸၢႆးၵေႃႈ လၢႆၸိူဝ်ႉလၢႆပိူင်လၢႆႁၢင်ႈၼႃႇၼေႃႈ။ မိူၼ်ၸိူင်ႉဝႃႈ ၵဝ်းလႅၼ် ယွၵ်ႇလႅၼ်ႁႂ်ႈၼႆၼေႃႈ၊ ၵူၼ်းတီႈဢၼ်တူၵ်းပဵၼ်ယိူဝ်ႇၼေႃႈ ထုၵ်ႇၺႃးယွၵ်ႇလႅၼ်ၼႆႉၵေႃႈ လႅပ်ႈတေမီးၼၢင်းၸိူင်းလဝ်းၵေႃႉၼႆႉၵူၺ်းၼႆ လႅပ်ႈတေမီးလၢႆၵေႃႉယူႇ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ် ၸဝ်ႈၼႃႈတီႈၶဝ်ၼႆႉၵေႃႈ တိုၵ်ႉထတ်းယူႇတိၵ်းတိၵ်းၶႃႈၼေႃႈ ဝႃႈမၼ်းၸၢႆးၼႆႉ ယၢမ်ႈႁဵတ်းၽိတ်းသင်ၸိူင်ႉႁိုဝ်မႃးၽွင်ႈ မၼ်းႁဵတ်းၸိူင်ႉႁိုဝ်သင်သင် ႁဵတ်းၼႆၼႃႇၼေႃႈ ပိူၼ်ႈၵေႃႈ တိုၵ်ႉထတ်းယူႇတိၵ်းတိၵ်း ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ ၼၢင်းၸိူင်းလဝ်းၼေႃႈ ပိူၼ်ႈၵေႃႈၶိုၼ်းလၢတ်ႈၼၼ်ႉၼႃႇၼေႃႈ ဝႃႈလွင်ႈတၢင်းတီႈဢၼ်ဢဝ်မႃးလၢတ်ႈၸိူင်ႉၼႆတႄႉၵေႃႈ ၼင်ႇႁိုဝ်ပိူၼ်ႈတေဢမ်ႇထုၵ်ႇၺႃးယွၵ်ႇလႅၼ်ထႅင်ႈ ယဝ်ႉၵေႃႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် ၵူၼ်းတင်းၼမ်တင်းလၢႆ ၵူၼ်းတီႈဢၼ်ႁဵတ်းၸိူင်ႉၼႆၼေႃႈ မိူၼ်ၼင်ႇဝႃႈ ယွၵ်ႇလႅၼ်ဝႃႈ ၸဝ်ႈၵဝ်ႇပဵၼ်ၵူၼ်းမၢၵ်ႈမီး ၵူၼ်းသထေးဝႃႈသင်ဝႃႈၸိူင်ႉၼႆ ႁဵဝ်ၵေႃႈလႄႇႁႃၵဝ်ႉသၢဝ်ၵေႃႈမၼ်းမီး ႁဵတ်းၼႆလႄႈ ၼင်ႇႁိုဝ်တေပဵၼ်ၶေႃႈသွၼ်လႄႈ မၼ်းၼၢင်းၼႆႉၵေႃႈ ၸင်ႇလႆႈမႃးလၢတ်ႈၼႆၶႃႈ။ မၼ်းၼၢင်းလၢတ်ႈဝႃႈ ၶႂ်ႈပၼ်ၾၢင်ႉတိူၼ်ထိုင်ပၼ်သၢဝ်သၢဝ်ၶဝ် ႁႂ်ႈဢဝ်လွင်ႈမၼ်းၼၢင်းၼႆႉပဵၼ်ပၢႆးဝူၼ်ႉလႄႈ ဢဝ်ပဵၼ်တွၼ်ႈသွၼ်သေၵမ်း။ လၢႆလၢႆၵေႃႉၵေႃႈ ၺႃးငဝ်းလၢႆးၸိူင်ႉၼင်ႇမၼ်းၼၢင်းၼၼ်ႉယဝ်ႉ ၵူၺ်းၵႃႈဝႃႈ မၼ်းၶႂ်ႈဝႃႈၼႆ လၢႆလၢႆၵေႃႉ ဢၼ်ၺႃးငဝ်းလၢႆးၸိူင်ႉၼင်ႇမၼ်းၼၢင်းၵေႃႈမီးယူႇ ၵူၺ်းၵႃႈမၢင်ၵေႃႉတႄႉၵေႃႈ ပိူၼ်ႈတေဢမ်ႇဢွၵ်ႇမႃးလၢတ်ႈမႃးၸႃသင်ၸိူင်ႉၼႆႁေလႄႈ မၼ်းၼၢင်းၵေႃႈယွၼ်းပၼ်ႁႅင်းၸႂ် ၵူၼ်းၸိူဝ်းဢၼ်ၺႃးၸိူဝ်းၼၼ်ႉႁေၼႆ ပေႃးယဝ်ႉၵေႃႈ ဝူၼ်ႉဝႃႈငဝ်းလၢႆးၸိူဝ်းၼႆႉ တေၽၢၼ်ႇပူၼ်ႉၵႂႃႇလႆႈယူႇသေလႄႈ တေႁူပ်ႉထူပ်းၺႃးလွင်ႈတၢင်းလီၵူၺ်းၼႆၶႃႈ။ သေလႄႈ မၼ်းၼၢင်းၵေႃႈလၢတ်ႈထႅင်ႈဝႃႈ လွင်ႈၼႆႉၵေႃႈ သွၼ်ႁႂ်ႈႁူႉဝႃႈ ပေႃးဝႃႈႁဝ်းၶႃႈတေႁၵ်ႉၽႂ်လႂ်သေၵေႃႉၵေႃႉၼၼ်ႉ ႁဝ်းယႃႇပေတူၺ်းတၢင်းၼွၵ်ႈၵူၺ်း ယႃႇပေယုမ်ႇငၢႆႈ လူဝ်ႇလႆႈဢဝ်ၶၢဝ်းယၢမ်းသေ လဵပ်ႈႁဵၼ်းၵၼ်ၵႂႃႇ လွႆးလွႆး ႁဵတ်းၼႆဢေႃႈ။ ဢဝ်တၢင်းႁၵ်ႉၵႂႃႇတၢင်းၼႃႈၵူၺ်းၵေႃႈဢမ်ႇလႆႈ ဢဝ်တၢင်းႁၵ်ႉသေ ၽွမ်ႉၸႂ်ၸွမ်းပိူၼ်ႈငၢႆႈငၢႆႈၵူၺ်းၵေႃႈဢမ်ႇၸႂ်ႈ မၼ်းလူဝ်ႇလႆႈၸႂ်ႉဢွၵ်းဢေႃသေလႄႈ ထတ်းတူၺ်းၸွမ်းဝႃႈ ၸွင်ႇမၼ်းၸႂ်ႈတႄႉမႅၼ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉ လႆႈၸိူင်ႉၼႆ ႁဵတ်းၼႆဢေႃႈ။ ဢေႃႈၶႃႈ ႁဵဝ်လႄႈ မၼ်းၼၢင်းၵေႃႈလၢတ်ႈထႅင်ႈဝႃႈ မိူၼ်ၼင်ႇလွင်ႈတႄႇၼႃႈႁိူၼ်း ၵူပ်ႉၵူဝ်ႈၵိၼ်ၶႅၵ်ႇၼႆႉၵေႃႈမိူၼ်ၵၼ် ႁဝ်းဢွၼ်တၢင်းတီႈႁဝ်းၶႃႈတေတူၵ်းလူင်း တေတႄႇၼႃႈႁိူၼ်းၸွမ်းၽႂ်လႂ်သေၵေႃႉၵေႃႉၼၼ်ႉ ႁဝ်းယိင်ႈၶႅၼ်းလူဝ်ႇလႆႈလဵပ်ႈႁဵၼ်းတူၺ်းလီလီ မိူၼ်ၼင်ႇတိုၵ်ႉႁႃႁူႉၸၵ်းၵၼ်ၵူၺ်းၼႆ ၸိူင်ႉၼႆၼႆၵေႃႈ ယႃႇပေႁိပ်ႈၼႅတ်ႈႁဵဝ်ၵေႃႈ ၽွမ်ႉၸႂ်ၸွမ်းပိူၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼႆႁဵဝ်ၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈၼႆႉ မၼ်းလီၵူဝ်တႄႉတႄႉ ၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၶဝ်ၵေႃႈမႃးလဵၼ်ႈႁေ မိူၼ်ၼင်ႇဝႃႈ ယွၵ်ႇလႅၼ် ၵဝ်းလႅၼ် ၸိူင်ႉၼၼ်ၵေႃႈ မၼ်းမီး ႁႃၵူၼ်းတီႈဢၼ်ပိူၼ်ႈႁၵ်ႉတႄႉၼႆႉ မၼ်းၵေႃႈယၢပ်ႇၼႃႇ ႁဵတ်းၼႆၼေႃႈ။ ႁဵဝ်ၵေႃႈ ပၼ်ႁႅင်းၸႂ်ၼၢင်းၸိူင်းလဝ်းၵေႃႉၼႆႉ ႁႂ်ႈဝႆႉၸႂ်ၵႅၼ်ႇၶႅင်သေ ၶၢမ်ႈပူၼ်ႉၵႂႃႇလႆႈသေၵမ်း ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၵေႃႉၵေႃႈဝႃႈ ၵၢမ်ႇလီသေလႄႈ ဢမ်ႇတၼ်းလႆႈႁဵတ်းပၢင်ၶႅၵ်ႇၵႂႃႇၼႃႇၼေႃႈ။ ဢၼ်တႄႉမၼ်းၼႆႉ ၶဝ်ပေႃးတူၵ်းလူင်းတေႁဵတ်းပၢင်ၶႅၵ်ႇၵၼ်ယဝ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈဝႅပ်ႉသၢႆႉ Bangkok Business ဢွၵ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ လႆႈတွၼ်ႈသွၼ်ယူႇလၢႆလၢႆလွင်ႈၶႃႈၼေႃႈ။ တွၼ်ႈတႃႇၼၢင်းယိင်းသၢဝ်သၢဝ်ၶဝ် ပေႃးဝႃႈမီးၵူၼ်းတေမႃးဢုပ်ႇမႃးၵဝ်းၶႃႈၼေႃႈ ၶေႃႈထီႉၼိုင်ႈၼႆႉ လူဝ်ႇလႆႈလဵပ်ႈႁဵၼ်းတူၺ်းပိုၼ်းၶဝ်လီလီၼေႃႈ ဝႃႈၽူႈၸၢႆးဢၼ်တေမႃးဢုပ်ႇမႃးၵဝ်းၼၼ်ႉ ၸွင်ႇၶဝ်ပဵၼ်ၵူၼ်းလွတ်ႈလႅဝ်းၼေႃႈ ၸွင်ႇမီးၼႃႈႁေႃတေႃႇႁိူၼ်းဝႆႉ ၸွင်ႇမီးလုၵ်ႈလၢင်းၼၢင်းမေးဝႆႉႁႃႉၼႆ ဢၼ်ၼႆႉၵေႃႈ လူဝ်ႇလႆႈထတ်းတူၺ်းလီလီၼႆၶႃႈဢေႃႈ။ ၵမ်းၼႆႉထီႉသွင်ၼႆၶႃႈ လူဝ်ႇလႆႈထတ်းတူၺ်းဝႃႈ ၵူၼ်းတီႈမႃးဢုပ်ႇပီႈၼွင်ႉႁဝ်းၶႃႈၼၼ်ႉပဵၼ်ၽႂ်ၼေႃႈ။ ဢၼ်ၶႂ်ႈပၼ်ၶေႃႈၼႄႉၼမ်းတႄႉၵေႃႈ သင်ၸိူဝ်ႉၼင်ႇဝႃႈ ဢမ်ႇလႆႈႁူပ်ႉထူပ်းတူဝ်တႄႉၵၼ်ၼႆတႄႉၵေႃႈ ဢမ်ႇပႆႇယုမ်ႇၼႆလီၼႆၶႃႈဢေႃႈ။ ၵူၼ်းတီႈၸႂ်ႉသိုဝ်ႇသူဝ်ႇသျႄႇမီႇတီႇယႃႇ မိူဝ်ႈလဵဝ်တႄႉ မၼ်းၵေႃႈမီးၸေးၼႃႇၶႃႈၼေႃႈ။ ၵူၼ်းသင်ၵူၼ်းသိင်လၢႆလၢႆၵေႃႈဢမ်ႇႁူႉၼႆၶႃႈၼေႃႈ။ မၢင်ၵေႃႉၼႆႉ ၸွင်ႇၸႂ်ႈၵူၼ်းတႄႉတႄႉၵေႃႈဢမ်ႇႁူႉၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ မႃးပွမ်ႁဵတ်းပဵၼ်ၵူၼ်းႁိူၼ်းၵူၼ်းႁၢင်ႈႁႅဝ်ၵေႃႈ ဢုပ်ႇၵဝ်းသၢဝ်ဝႃႈသင်ဝႃႈၸိူဝ်းၼႆႉၼႆၵေႃႈ ဢမ်ႇသင်ထုၵ်ႇ မၼ်းၵေႃႈသမ်ႉၸၢင်ႈမီးၼႆ ဢၼ်ၼႆႉၵေႃႈ ႁႂ်ႈလႆႈသတိပႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ယဝ်ႉၵေႃႈထႅင်ႈၶေႃႈထီႉသၢမ်ၼႆၶႃႈၼေႃႈ ၵေႃႈလူဝ်ႇလႆႈလဵပ်ႈႁဵၼ်းတူၺ်းပိုၼ်းပႃးၶႃႈၼေႃႈ။ ပေႃးဝႃႈၵႂႃႇဢုပ်ႇၵႂႃႇႁၵ်ႉၺႃးၵူၼ်းတီႈဢၼ်မီးဝႆႉပိုၼ်းဢၼ်ဢမ်ႇလီၶႃႈၼေႃႈ မိူၼ်ၸိူင်ႉဝႃႈ မီးဝႆႉတၢင်းၽိတ်း မီးဝႆႉဢမူႉၶတီးလႄႈ ၸိူဝ်းၼႆႉၵေႃႈ ပေႃးဝႃႈတႄႇၼႃႈႁိူၼ်းၵႂႃႇယဝ်ႉၼႆၸိုင် မၼ်းၵေႃႈတေၸၢင်ႈႁဵတ်းႁႂ်ႈပဵၼ်ၽေးလႄႈ သုၵ်ႉၸႂ်ၸွမ်းၶဝ် ၸိူင်ႉၼႆ။ မိူၼ်ၸိူင်ႉမၢင်ၵေႃႉၼႆႉ ပဵၼ်ၼီႈပဵၼ်သိၼ် ပဵၼ်ႁၢင်ႈႁဵတ်းၸိူင်ႉၼႆ ပေႃးဝႃႈတႄႇၼႃႈႁိူၼ်းၵၼ်ယဝ်ႉၼႆ မၼ်းၵေႃႈပဵၼ်ၽူဝ်မေးၵၼ်ၵေႃႈ မၼ်းၵေႃႈသမ်ႉမီးၽွၼ်းပၢင်မိူၼ်ၵၼ်ၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ပဵၼ်လွင်ႈတီႈလီၵူဝ်လီၾၢင်ႉတႄႉတႄႉၼႆၶႃႈဢေႃႈ။ ပီႈၼွင်ႉၶႃႈ လူးၼႂ်းၸူဝ်ႈပၢၼ် ဢမ်ႇၼၼ်ၵေႃႈ ဢၼ်ယၢမ်ႈႁၼ် မီးၸိူင်ႉႁိုဝ်ၽွင်ႈ ၶႆႈၼႄၵၼ်လႆႈၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် ၼၢင်းယိင်းတင်းၼမ်တင်းလၢႆၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ သင်ဝႃႈၽႂ်ၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈ ၽိူမ်ႉမႃးလႆႈယူႇၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။